မႂ်ႇသုင်တင်းသဵင်ႈၶႃႈ။ ၶႃႈႁဝ်းဢမ်ႇလႆႈမႃးလူင်းဝီႇတီႇဢူဝ်ႇဢၼ်မႂ်ႇၵေႃႈ ႁိုင်ၵႂႃႇတၢၼ်ႇတၢၼ်ႇယဝ်ႉၶႃႈ။ ယွၼ်ႉပိူဝ်ႈၶွမ်းၶႃႈလူႉလႄႈ တိုၵ်ႉၸင်ႇႁႃမီးယဝ်ႉၵူၺ်းၶႃႈဢေႃႈ။ ဝီႇတီႇဢူဝ်ႇၼႆႉတႄႉ ၶႃႈႁဝ်းတေမႃးတေႃႉတႆႇၶႆႈၼႄ ဢၼ်ထုၵ်ႇလီယိူင်ႈ ၶိူင်ႈလီတီႈသတ်း ဢၼ်ဝႃႈၼၼ်ႉၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ၶဝ်ပဵၼ်သတ်ႉတဝႃႇ ဢၼ်မေႃလူမေႃယိူင်ႈပိူၼ်ႈၼၼ်ႉၶႃႈယဝ်ႉ။ တႄႇၸဵမ်မိူဝ်ႈပဵၼ်ၵူၼ်း မေႃလူၼ်းမေႃႁူႉမႃး ပဵၼ်မႃးပၢၼ်လုၵ်ႈဢွၼ်ႇၼၼ်ႉ ၵူၼ်းႁဝ်းၶႃႈၼႆႉ ႁဵတ်းသင်ၵေႃႈ မၼ်းၶဝ်ႈၸႂ်သေ မေႃလူမေႃယိူင်ႈမႃးၸဵမ်လဵၵ်ႉၶႃႈ။ လွင်ႈတၢင်းယၢမ်ႈၵူၼ်းႁဝ်းၶႃႈၼႆႉ ၵမ်ႈပႃႈၼမ် ပဵၼ်လူၺ်ႈဢၼ်မေႃယိူင်ႈၸွမ်းႁိမ်းႁွမ်းၸဝ်ႈၵဝ်ႇၼၼ်ႉသေ ပဵၼ်ၵႂႃႇၶႃႈဢေႃႈ။ လွင်ႈတႃႇတေယိူင်ႈၼၼ်ႉ ၼႂ်းလေႃးၵႃႉၼႆႉ ဢၼ်လီၵေႃႈမီးတင်းၼမ် ဢၼ်ၸႃႉၵေႃႈတေႃႈမီးတင်းၼမ်ၶႃႈ။ ၵွပ်ႈၼၼ်လႄႈ ဢၼ်လီၼၼ်ႉ လူဝ်ႇလႆႈမေႃလူမေႃယိူင်ႈဢဝ်သေ ဢၼ်ဢမ်ႇလီၼၼ်ႉ ႁဝ်းၶႃႈတေလႆႈမေႃငိူင်ႉမေႃဝႄႈယူႇၶႃႈ။ ဢၼ်ၵူၼ်းႁဝ်းထုၵ်ႇလီယိူင်ႈဢဝ် တမ်ႈတီႈသတ်းဢႁႄႉတိရိတ်ႉသၢၼ်ႇၼၼ်ႉ မီးတင်းၼမ်တင်းလၢႆၶႃႈဢေႃႈ။ ၼႂ်းဝီႇတီႇဢူဝ်ႇၼႆႉတႄႉ ၸွမ်းၼင်ႇဢၼ်ၶႃႈႁဝ်း ဝၵ်ႉတဝ်းႁႃလႆႈမႃးၼၼ်ႉ တေမႃးတေႃႉတႆႇၶႆႈၼႄၵႂႃႇၶႃႈဢေႃႈ။ မၢႆၼိုင်ႈၼႆႉတႄႉ တေပဵၼ်သၢင်ႇသီႈၶႃႈ။ လီလူယိူင်ႈတၢင်းၶတ်းၸႂ်သႂ်ႇႁႅင်း တမ်ႈတီႈသၢင်ႇသီႈၼၼ်ႉၶႃႈဢေႃႈ။ သၢင်ႇသီႈၼႆႉ ၺွပ်းတူဝ်သတ်းတၢၼ်ႇၸၢင်ႉလူင်ၵေႃႈ ၶဝ်ဢမ်ႇတွၼ်ႉယွမ်းတၢင်းၶတ်းၸႂ်သႂ်ႇႁႅင်းမၼ်းသေပွၵ်ႈၶႃႈ။ ၺွပ်းသတ်းတူဝ်လဵၵ်ႉတၢၼ်ႇမႅဝ်းဢွၼ်ႇၵူၺ်းၵေႃႈ ၶဝ်တေႃႈဢမ်ႇယွမ်းတၢင်းၶတ်းၸႂ်သႂ်ႇႁႅင်းၶဝ်သေပွၵ်ႈၶႃႈ။ မၼ်းသႂ်ႇႁႅင်းၽဵင်ႇပဵင်းၵၼ်သေ ၺွပ်းတူၺ်းၺွပ်းဝႃႈ။ ယွၼ်ႉပိူဝ်ႈၼၼ် ၵူၼ်းႁဝ်းၶႃႈၼႆႉၵေႃႈ ပေႃးႁဵတ်းၵၢၼ်ယႂ်ႇၵၢၼ်လူင်ၼႆ လူဝ်ႇလႆႈသႂ်ႇမႃႇသႂ်ႇႁႅင်း ပႃးၸဵမ်ႁႅင်းတူဝ်ႁႅင်းၺၢၼ်ႇ ႁႂ်ႈတဵမ်တဵမ်ထူၼ်ႈထူၼ်ႈ။ ႁဵတ်းၵၢၼ်ဢွၼ်ႇၵၢၼ်ဢိတ်းၵေႃႈ တေႃႈတေလႆႈပႃးၸဵမ်ႁႅင်းတူဝ်ႁႅင်းၺၢၼ်ႇ တဵမ်တဵမ်ထူၼ်ႈထူၼ်ႈၵႂႃႇၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ မၢင်ၸိူဝ်း ပေႃးႁဵတ်းၵၢၼ်ယႂ်ႇၵၢၼ်လူင်တႄႉ ဢဝ်သႂ်ႇၸႂ်သႂ်ႇၶေႃး တႄႉတႄႉဝႃႈဝႃႈသေ ႁဵတ်းယူႇသေတႃႉ ပေႃးႁဵတ်းၵၢၼ်ဢွၼ်ႇၵၢၼ်ဢိတ်းတႄႉ ဢမ်ႇၵႆႉဢဝ်သႂ်ႇၸႂ်သႂ်ႇၶေႃး တဵမ်တဵမ်ထူၼ်ႈထူၼ်ႈ။ ပေႃးႁဵတ်းၼၼ်ၸိုင် လုၵ်ႉတီႈၵၢၼ်ဢွၼ်ႇၵၢၼ်ဢိတ်း ၵၢၼ်လဵၵ်ႉၵၢၼ်ၼွႆႉၼၼ်ႉသေ တေၸၢင်ႈမီးလွင်ႈတၢင်းယုပ်ႈယွမ်းမႃး တေၸၢင်ႈပဵၼ်မႃး ပျႃႉသၼႃႇပၼ်ႁႃသေ ၵၢၼ်ငၢၼ်းတင်းသဵင်ႈ ၸၢင်ႈလူႉၸၢင်ႈလႅဝ်ၵႂႃႇၵေႃႈမီးၶႃႈဢေႃႈ။ ၵွပ်ႈၼၼ် ပေႃးႁဵတ်းၵၢၼ်ၼႆ ၵၢၼ်ယႂ်ႇၵၢၼ်လူင် ၵၢၼ်ဢွၼ်ႇၵၢၼ်ဢိတ်း ဢၼ်လႂ်သေဢမ်ႇဝႃႈ ယႃႇပေဝႆႉမဝ်မၢင်။ ၵၢပ်ႈပၢၼ်ယၢမ်းလဵဝ်ၼႆႉ ပဵၼ်ၵၢပ်ႈပၢၼ် IT ပဵၼ်ၵၢပ်ႈပၢၼ်ၶွမ်ႇပိဝ်ႇတႃႇလႄႈ မိူဝ်ႈပေႃႉလိၵ်ႈမိူဝ်ႈႁဵတ်းၵၢၼ်ၵိုၵ်းၶွမ်ႇပိဝ်ႇတႃႇၼၼ်ႉ သင်ဝႃႈၽိတ်းၵႂႃႇ ၼိုင်ႈဢိတ်းၼိုင်ႈဢီႈၼႆၸိုင် တိုၼ်းဢမ်ႇၸၢင်ႈသိုပ်ႇၵႂႃႇလႆႈတၢင်းၼႃႈ ဢၼ်ဝႃႈၼၼ်ႉ တေပွင်ႇၸႂ်ၵၼ်ယူႇၶႃႈ။ ၵွပ်ႈၼႆလႄႈ ၵၢၼ်ယႂ်ႇၵၢၼ်ဢွၼ်ႇ ယႃႇသွၼ်ႇဝႆႉမဝ်မၢင် ၶႂ်ႈလၢတ်ႈသင်ႇၵႂၢမ်းၼင်ႇၼႆၶႃႈဢေႃႈ။ မၢႆသွင်ၼႆႉတႄႉ ပဵၼ်ၼူၵ်ႉယၢင်းၶႃႈဢေႃႈ။ ၼူၵ်ႉယၢင်းပႂ်ႉၺွပ်းပႃ ဢၼ်ဝႃႈၼၼ်ႉ မၼ်းဝႆႉၸႂ်ၼိမ်ၼိမ် ၶဝ်ႈၸႂ်သႂ်ႇၸႂ် တီႈၼိူဝ်ဢၼ်မၼ်းၺွပ်းပႃၼၼ်ႉ ဢၼ်လဵဝ်ၵူၺ်းၶႃႈ။ ၵွပ်ႈၼၼ် ဢဝ်ဝႆႉၸႂ်ၼိမ် ၸႂ်ၸပ်းၵၢၼ်ဢၼ်ၸဝ်ႈၵဝ်ႇတိုၵ်ႉႁဵတ်းယူႇၼၼ်ႉ ပဵၼ်တီႈယမ်တႃႇၵၢၼ်တေယဝ်ႉတူဝ်ႈၶႅမ်ႉလႅပ်ႈၶႃႈဢေႃႈ။ မိူဝ်ႈတိုၵ်ႉႁဵတ်းၵၢၼ်ယူႇၼၼ်ႉ သင်ဝႃႈၸဝ်ႈၵဝ်ႇ ဢဝ်ၸႂ်ဝၢင်းဝိူဝ်ႈသေ ဢမ်ႇၸႂ်ၸပ်းၵၢၼ်ဢၼ်ၸဝ်ႈၵဝ်ႇတိုၵ်ႉႁဵတ်းယူႇၼၼ်ႉၼႆၸိုင် ၸၢင်ႈလုတ်ႈႁၢမ်းၵႂႃႇ ၸၢင်ႈၽိတ်းၵႂႃႇ မိူၼ်ၼင်ႇၵူၼ်းၽၼ်းၽိုၼ်းၼၼ်ႉၶႃႈဢေႃႈ။ သင်ဝႃႈမၼ်းဢမ်ႇၸႂ်ၸပ်းၵၢၼ်ၽၼ်းၽိုၼ်းမၼ်းၼၼ်ႉသေ သမ်ႉၵႂႃႇၸႂ်ၸပ်းတၢင်ႇဢၼ် ပေႃးဝႃႈၼႆၸိုင် သလေႃႇဢမ်ႇတေႃႇ ၽႃႉၸၢင်ႈၽၼ်းၺႃးမိုဝ်းမၼ်းၶိုၼ်းၶႃႈဢေႃႈ။ ၵၢၼ်ဢၼ်လႂ်သေဢမ်ႇဝႃႈ ၽွင်းမိူဝ်ႈတိုၵ်ႉႁဵတ်းၵၢၼ်ယူႇၼၼ်ႉ ယႃႇပေဝႆႉၸႂ်ၼမ် တေလႆႈဢဝ်ၸႂ်သႂ်ႇတီႈၼိူဝ်ၵၢၼ် ဢၼ်တိုၵ်ႉႁဵတ်းယူႇၼၼ်ႉ လီလီငၢမ်းငၢမ်းၵႂႃႇၶႃႈဢေႃႈ။ ပေႃးဝႆႉသတိသမႃႇထိလီလီသေ ႁဵတ်းၵၢၼ်ၵႂႃႇ ပေႃးဝႃႈၼႆၸိုင် ၵၢၼ်ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ၸင်ႇတေဢမ်ႇလုတ်ႈဢမ်ႇႁၢမ်း ၸင်ႇတေဢမ်ႇမီးတၢင်းၽိတ်းသေ ၸင်ႇတေၸဵဝ်းထိုင်တီႈယိူင်းမၢႆယိူင်းဢၢၼ်းၸဝ်ႈၵဝ်ႇၼၼ်ႉၶႃႈဢေႃႈ။ မၢႆသၢမ်ၼႆႉတႄႉ ပဵၼ်မႃၶႃႈ။ မႃဢၼ်ဝႃႈၼၼ်ႉ ၵမ်ႈၽွင်ႈတေထၢင်ႇဝႃႈ ပဵၼ်သတ်းၸၼ်ႉတႅမ်ႇသုတ်းပိူၼ်ႈၼႆၶႃႈဢေႃႈ။ ၸႂ်ႈယူႇၶႃႈ။ ၵူၺ်းၵႃႈ မႃၼႆႉ ၼႂ်းသတ်းသီႇတဵၼ်ႈၼၼ်ႉ မၼ်းပဵၼ်သတ်းဢၼ်မီးတၢင်းႁူႉယႂ်ႇသေ တၢင်ႇၸိူဝ်းၼၼ်ႉ တႄႉတႄႉဝႃႈဝႃႈၶႃႈဢေႃႈ။ ၵူၼ်းႁဝ်းဢၼ်ဝႃႈၼႆႉ လိူဝ်သေမုၼ်ၶမ်းၽြႃးလႄႈ ပၸ်ႉၸေႇၵပုတ်ႉထႃႇၼၼ်ႉ တိုၼ်းတေလႆႈမီးသြႃႇၶူးသွၼ်ၵူႈၵေႃႉယဝ်ႉၶႃႈ။ ၵွပ်ႈၼႆ ၵူၼ်းႁဝ်းၼႆႉ တေလႆႈပဵၼ်တပႄးပိူၼ်ႈသေၵေႃႉၵေႃႉယူႇ။ ပေႃးပဵၼ်တပႄးပိူၼ်ႈၼႆ တေလႆႈလူယိူင်ႈ လွင်ႈပၵ်းပိူင်လီမႃႁူၵ်းပိူင်ၼၼ်ႉၶႃႈဢေႃႈ။ မႃၼႆႉ မၼ်းမေႃလၢမ်းႁူႉလႆႈၵၢင်ၸႂ်ၸဝ်ႈမၼ်း ပိူၼ်ႈဢွႆႇပိူၼ်ႈလဵင်ႉမၼ်းၸိူင်ႉႁိုဝ်ၵေႃႈ မၼ်းႁၢၼ်ႉၸႂ်ငၢႆႈ ၼွၼ်းလပ်းငၢႆႈ တိုၼ်ႇငၢႆႈ မေႃၼွမ်းၸဝ်ႈမၼ်း မီးတၢင်းႁတ်းႁၢၼ်တႄႉတႄႉဝႃႈဝႃႈၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ တမ်ႈတီႈသြႃႇၸဝ်ႈၵဝ်ႇၼၼ်ႉ ႁဝ်းတေလႆႈမေႃႁူႉၵၢင်ၸႂ်မၼ်းသေ မေႃႁဵတ်းသၢင်ႈႁၢင်ႈပွင်ပၼ် ႁႂ်ႈသြႃႇၶူးသွၼ်ၸဝ်ႈၵဝ်ႇ ထုၵ်ႇၸႂ်မႅၼ်ႈၸႂ်ၼၼ်ႉၶႃႈဢေႃႈ။ သြႃႇႁဝ်း ပေႃႈလဵင်ႉႁဝ်း လဵင်ႉႁဝ်းသင်ၵေႃႈ တေႃႈတေလႆႈမေႃႁၢၼ်ႉၸႂ် ပဵင်းၼင်ႇပိူၼ်ႈလဵင်ႉလူၼၼ်ႉၶႃႈဢေႃႈ။ သမ်ႉလူဝ်ႇလႆႈၼွၼ်းလပ်းငၢႆႈ ပေႃးၼွၼ်းလပ်းငၢႆႈၼႆၵေႃႈ တေလႆႈၼွၼ်းတိုၼ်ႇငၢႆႈ ၽႂ်းၽၢႆၼၼ်ႉၶႃႈ။ ပေႃးထိုင်ႉထိုင်ၼႆ ဢမ်ႇတူၵ်းထုၵ်ႇ တမ်ႈတီႈသြႃႇၸဝ်ႈၵဝ်ႇ ၶူးသွၼ်ၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇလူဝ်ႇလႆႈမီး လွင်ႈတၢင်းၼပ်ႉယမ် ၵူမ်ႈၵွမ်ႈ ၼွမ်းၸမ်ၼၼ်ႉၶႃႈဢေႃႈ။ မႃမီးတၢင်းႁတ်းႁၢၼ်ဢၼ်ဝႃႈၼၼ်ႉ ပေႃးဝႃႈၸဝ်ႈမၼ်း တိုၵ်းသူၼ်းမၼ်း ၸူးမၼ်း ႁႂ်ႈလိုပ်ႈၸၢင်ႉလူင်ၼႆၵေႃႈ မၼ်းဢမ်ႇတွၼ်ႉဝႃႈ ၸၢင်ႉၼႆႉတူဝ်မၼ်းယႂ်ႇၼႃႇ ၵဝ်ဢမ်ႇႁတ်းႁဝ်ႇ ၵဝ်ဢမ်ႇႁတ်းလိုပ်ႈၼႆသေပွၵ်ႈၶႃႈ။ ပေႉသေဢမ်ႇပေႉသေၵေႃႈယဝ်ႉ မၼ်းတိုၼ်းႁတ်းႁၢၼ်သေ တိုၼ်းႁတ်းႁဝ်ႇ တိုၼ်းႁတ်းလိုပ်ႈယူႇတႃႇသေႇၼၼ်ႉၶႃႈယဝ်ႉ။ ၵွပ်ႈၼႆ တၢင်းႁတ်းႁၢၼ်တပႄးဢၼ်ဝႃႈၼႆႉ တေလႆႈႁတ်းႁၢၼ် ၸိူင်ႉၼင်ႇတၢင်းႁတ်းႁၢၼ်မႃၼၼ်ႉၶႃႈဢေႃႈ။ မၢႆသီႇၼႆႉပဵၼ်မႃႉလီၶႃႈ။ မႃႉလီၼႆႉ ႁဵတ်းၵၢၼ်ၼၵ်းတၢၼ်ႇႁိုဝ်ၵေႃႈဢမ်ႇႁိူဝ်ႉ၊ ၵတ်ႉမႆႈၵေႃႈမၼ်းဢမ်ႇတိူဝ်ႉၼိူဝ်ႉ၊ မေႃႁၢၼ်ႉၸႂ်ငၢႆႈၼၼ်ႉၶႃႈဢေႃႈ။ ၵွပ်ႈၼႆ ၵၢၼ်ငၢၼ်းဢၼ်ၸဝ်ႈၵဝ်ႇ မီးပုၼ်ႈၽွၼ်းၼၼ်ႉ ၶႂ်ႈၼၵ်းၼၵ်း ၶႂ်ႈမဝ်မဝ် ၸဝ်ႈၵဝ်ႇတေလႆႈဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈသေ ႁၢပ်ႇႁၢမ်ႁဵတ်းသၢင်ႈၵႂႃႇ ဢမ်ႇၵိုင်ႇလီသဵင်ႈၶၢဝ်းယၢမ်းဝႃႈ ၵတ်းၼႃႇ မႆႈၼႃႇ သဝ်ႉၼႃႇ လႃႈၼႃႇ ၸိူဝ်းၼၼ်ႉၶႃႈ။ ၵပ်းၵၢႆႇလူၺ်ႈ လွင်ႈယူႇလွင်ႈၵိၼ်ၵေႃႈ မိူဝ်ႈတိုၵ်ႉႁဵတ်းၵၢၼ်ပႆႇယဝ်ႉတူဝ်ႈ ပႆႇဢွင်ႇပႆႇထိုင်တီႈၼၼ်ႉ လႆႈၵိၼ်သင်ၵေႃႈ တေႃႈတေလႆႈမေႃႁၢၼ်ႉၸႂ်ၵႂႃႇ။ ပေႃးႁဵတ်းၵၢၼ်ၸိူင်ႉၼင်ႇမႃႉလီၼႆၸိုင် တၵ်းတေၶိုၼ်ႈယႂ်ႇမႂ်ႇသုင် ၸူဝ်ႈထိုင်တီႈယိူင်းမၢႆၸဝ်ႈၵဝ်ႇဢၢၼ်းဝႆႉၼၼ်ႉၶႃႈဢေႃႈ။ မၢႆႁႃႈၼႆႉတႄႉပဵၼ်ၵႃလမ်ၶႃႈ။ ၵႃလမ်ၼႆႉ လီယိူင်ႈလီလူ လွင်ႈၶဝ်မီးၸိူင်ႉႁိုဝ် ပေႃးၼႆၸိုင် ၵႃလမ်ၼႆႉ လွင်ႈထိမ်ႇၶဝ် လွင်ႈသိူင်ႇသိမ်းၶဝ်ၼၼ်ႉ ၶဝ်ဢမ်ႇပၼ်ပိူၼ်ႈႁူႉၸွမ်းၶဝ်၊ မိူၼ်ၼင်ႇၶဝ်ဝၢင်ႇၵၼ်ၼၼ်ႉ ၶဝ်ဢမ်ႇပၼ်ပိူၼ်ႈႁၼ်။ ၵူၼ်းႁဝ်းၼႆႉၵေႃႈ ၼႃႈၵၼ်သိူင်ႇသိမ်း ပုၼ်ႈတႃႇၸဝ်ႈၵဝ်ႇလႆႈသင်၊ ပုၼ်ႈတႃႇမုၵ်ႉၸုမ်းၸဝ်ႈၵဝ်ႇလႆႈသင်၊ ပုၼ်ႈတႃႇဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉလႄႈသင်၊ ၶေႃႈသိူင်ႇသိမ်း ၶေႃႈထိမ်ႇၸိူဝ်းၼၼ်ႉ တေဢမ်ႇလႆႈပၼ်ပိူၼ်ႈႁူႉ။ မၢင်မဵဝ်းၼႆႉ ထုၵ်ႇလီပၼ်ၵေႃႉလဵဝ်ႁူႉၵေႃႈမီး၊ မၢင်မဵဝ်းသမ်ႉ ထုၵ်ႇလီပၼ်သွင်ၵေႃႉႁူႉ၊ မၢင်မဵဝ်းသမ်ႉ ဢမ်ႇထုၵ်ႇလီပၼ်ၽႂ်ႁူႉသေၵေႃႉၵေႃႈ တေႃႈတေဢမ်ႇလႆႈပၼ်ၽႂ်ႁူႉၵေႃႈမီးၶႃႈဢေႃႈ။ ဢမ်ႇထုၵ်ႇလီၶႂ်ႈလႆႈၼႃႈသေ လွင်ႈထိမ်ႇလွင်ႈသိူင်ႇသိမ်းၸိူဝ်းၼၼ်ႉ ဢမ်ႇထုၵ်ႇလီၵႂႃႇလၢတ်ႈၼႄတၢင်ႇၵေႃႉၶႃႈ။ ၽူဝ်မေးၵၼ်ၵေႃႈယဝ်ႉ မၢင်မဵဝ်းၼႆႉ ဢမ်ႇထုၵ်ႇလီလၢတ်ႈၼႄၵၼ်ၵေႃႈ တေႃႈယင်းမီးၵွၼ်ႇၶႃႈဢေႃႈ။ လွင်ႈထိမ်ႇ လွင်ႈမူၵ်းထူမ် လွင်ႈသိူင်ႇသိမ်းဢၼ်ဝႃႈၼၼ်ႉ တေလႆႈယိူင်ႈၼင်ႇၵႃလမ် ဢမ်ႇပၼ်ပိူၼ်ႈႁူႉ ဢမ်ႇပၼ်ပိူၼ်ႈႁၼ် လွင်ႈၶဝ်ဝၢင်ႇၵၼ်ၼၼ်ႉၶႃႈ။ ၵႃလမ်ၼႆႉ ပေႃးဝႃႈမီးလွင်ႈတၢင်းၼႆၸိုင် ၶၢဝ်းယၢမ်းလႂ် ၶၢဝ်းယၢမ်းၼၼ်ႉ ၶဝ်ၽွမ်ႉၵၼ်ယူႇတႃႇသေႇၶႃႈ။ ၵူၼ်းႁဝ်းၼႆႉၵေႃႈ တေႃႈလူဝ်ႇလႆႈၽွမ်ႉၵၼ် ၸွမ်းၼင်ႇၼႃႈၵၢၼ်ႁဝ်း ၶၢဝ်းလႂ်ၶၢဝ်းၼၼ်ႉၶႃႈဢေႃႈ။ ပေႃးၽွမ်ႉၵၼ်ၵွၼ်ႇ ၸင်ႇတေၸၢင်ႈၶိုၼ်ႈယႂ်ႇပဵၼ်ၵၢၼ်ၼၼ်ႉၶႃႈ။ ၵႃလမ်ၽွမ်ႉၵၼ် ၶၢဝ်းလႂ်ၶၢဝ်းၼၼ်ႉ ဢၼ်ဝႃႈၼႆႉ ထိုင်ၶၢဝ်းႁႃၵိၼ်ၼႆၵေႃႈ ၶဝ်ၽွမ်ႉၵၼ်ႁႃၵိၼ်၊ ထိုင်ၶၢဝ်းတူင်ႉတိုၼ်ႇၼႆၵေႃႈ ၶဝ်ၽွမ်ႉၵၼ်တူင်ႉတိုၼ်ႇၸွမ်းၵၼ်တင်းသဵင်ႈ။ သဵင်ႁွင်ႉၶဝ်ၵေႃႈ မိူၼ်ၵၼ်ၵူႈတူဝ်ၼၼ်ႉၶႃႈ။ ၵႃလမ်ၽွမ်ႉၵၼ် ဢၼ်ဝႃႈၼၼ်ႉ ၶဝ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တူင်ႉတိုၼ်ႇမိူၼ်ၵၼ်။ ယိၼ်းသဵင်တႆးၵေႃႉၶဝ်ႁွင်ႉသၢၼ်ႇတူင်ႉတိုၼ်ႇၼႆ တူဝ်လႂ်ယိၼ်းၵေႃႈ ၶဝ်ဢမ်ႇယူႇလၢႆလၢႆၶႃႈ။ သိုပ်ႇႁွင်ႉပၢဝ်ႇၸွမ်းၵၼ် မႃးလူလွမ်တူၺ်းၵၼ်။ မီးၼႃႈၵၢၼ်တၢင်ႇၸိူဝ်ႉတၢင်ႇပိူင်ၵေႃႈ ၼႅတ်ႈတၢၼ်ႇလႂ်ၵေႃႈယဝ်ႉ ၶဝ်ဝႆႉပႅတ်ႈသေ ၶဝ်မႃးၸွႆႈတူၺ်းၵၼ် ၶဝ်မႃးလူလွမ်ၵၼ်။ ဢၼ်ၶဝ်ထူပ်းၽေးယူႇၼၼ်ႉ ၽွမ်ႉၵၼ်တူင်ႉတိုၼ်ႇသေ တိုၵ်းတေႃးၵႂႃႇၶႃႈဢေႃႈ။ ႁၼ်ၵႃၸုမ်းၼိုင်ႈ တူင်ႉတိုၼ်ႇႁွင်ႉသႅၼ်ႇယူႇသေတႃႉ ၵႃတၢင်ႇတူဝ် ၵႃတၢင်ႇၸုမ်းၼၼ်ႉ ဢမ်ႇတွၼ်ႉဝႃႈ ၶဝ်ပဵၼ်ႁင်းၵူၺ်းၶဝ်လူင် ဢမ်ႇၵပ်းၵၢႆႇၵဝ် ဢမ်ႇၵပ်းၵၢႆႇၸုမ်းႁဝ်းသင်ၼႆ ၵႃလမ်ၼႆႉ ၶဝ်ဢမ်ႇတွၼ်ႉဝႃႈသေပွၵ်ႈၶႃႈ။ ၶဝ်တိုၼ်းမႃးၸွႆႈၵၼ်တူင်ႉတိုၼ်ႇ ၶိုၼ်ႈႁုၼ်ႉၸွမ်းၵၼ် ဢဝ်ၵၼ်ဝႃႈ ပႃးၵၼ်ပဵၼ်ယူႇတႃႇသေႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉၶႃႈဢေႃႈ။ ၵွပ်ႈၼႆ ၵူၼ်းႁဝ်းၶႃႈၼႆႉ ၶိူဝ်းၽႂ်ၶိူဝ်းမၼ်း လူဝ်ႇလႆႈမေႃလူမေႃႁၼ်တူၺ်းထိုင်ၵၼ် ဢဝ်ၵၼ်ဝႃႈ ပႃးၵၼ်ပဵၼ် ဢဝ်ပႃႈဢဝ်ၽၼ်ၵၼ် ၸွႆႈထႅမ်ၵၼ် တူင်ႉတိုၼ်ႇပၼ်ႁႅင်းၵၼ် ၸိူင်ႉၼင်ႇၵႃလမ်ၼၼ်ႉၶႃႈဢေႃႈ။ ၸွမ်းၼင်ႇထုင်းၵႂၢမ်းႁဝ်းၶႃႈမီးၼၼ်ႉ ၽွမ်ႉၵၼ်ပဵၼ်ႁႅင်း ပႅင်းၵၼ်မၼ်ႈၵႅၼ်ႇ ၵႅၼ်ႇၵၼ်ႁႅင်းယွမ်းၼႆ ဢမ်ႇထုၵ်ႇလီလိုမ်းၶႃႈ။ ၵႃလမ်ၼႆႉ သင်ဝႃႈၶဝ်ထူပ်းၽေးၶဵၼ်လႆႈသင် ဢမ်ႇၼၼ် မီးၼႃႈၵၢၼ်ယႂ်ႇၶိုၵ်ႉသေပိူင်ပိူင်လႆႈသင် ၶဝ်ၸူႉၵၼ်သေ မီးတီႈလႂ်ၵေႃႈ ဢွၼ်ၵၼ်ၽႅဝ်မႃး ၶၼ်ၶၼ်ၽႂ်းၽႂ်းသေ ၵၢၼ်ဢၼ်ပဵၼ်ယူႇယၢမ်းလဵဝ်ၼႆႉ ဢမ်ႇၵပ်းၵၢႆႇၵဝ်ၼႆ ၶဝ်ဢမ်ႇဝႃႈသေပွၵ်ႈၶႃႈ။ မၼ်းပဵၼ်ၵၢၼ်ပုၼ်ႈတႃႇ ၶိူဝ်းၵႃလမ်ၶဝ်လႄႈ ၸိူဝ်းဢၼ်ႁူႉ ၸိူဝ်းဢၼ်ယိၼ်း ၸိူဝ်းဢၼ်ႁၼ်ၼၼ်ႉ ၶဝ်တိုၼ်းဢွၼ်ၵၼ် ၽွမ်ႉၵၼ်မႃးၵမ်းလဵဝ်သေ မႃးၸွႆႈထႅမ်ၵၼ် မႃးၵႄႈလိတ်ႈပၼ်ႁႃ ၸိူဝ်းဢၼ်ထူပ်းယူႇၼၼ်ႉၶႃႈဢေႃႈ။ ၶိူဝ်းၵူၼ်းဢၼ်ၶႂ်ႈၶိုၼ်ႈယႂ်ႇမႂ်ႇသုင် ဢမ်ႇပၼ်ပိူၼ်ႈၶီႇၼဵၵ်းတဵၵ်းတဵင်ၼၼ်ႉ တၵ်းတေလႆႈၽွမ်ႉၵၼ် မိူၼ်ၼင်ႇၵႃလမ်ၼၼ်ႉသေ တေဢမ်ႇလႆႈပိုၼ်ႉပွႆႇပႅတ်ႈၵၼ် တေဢမ်ႇလႆႈဝႃႈပဵၼ်ၸုမ်းၶဝ်လူင် ဢမ်ႇၸႂ်ႈၸုမ်းႁဝ်း၊ ပဵၼ်ၽၢႆႇၶဝ်လူင် ဢမ်ႇၸႂ်ႈၽၢႆႇႁဝ်း၊ ပဵၼ်ၼႃႈတီႈၶဝ်လူင် ဢမ်ႇၸႂ်ႈၼႃႈတီႈႁဝ်းၼႆ တေဢမ်ႇလႆႈၸႅၵ်ႇၵၼ်။ တၵ်းတေလႆႈတူၺ်းႁၼ် ဢဝ်ၽၼ်ဢဝ်ငဝ်း ၵႅတ်ႇၶႄၸွႆႈၵၼ် ၵူႈၶၢဝ်းၵူႈပၢၼ်ၼၼ်ႉၶႃႈယဝ်ႉ။ မၢႆႁူၵ်းၼႆႉတႄႉ ပဵၼ်ၵႆႇပေႃႈၶႃႈဢေႃႈ။ တႃႇတေပဵၼ်ၽူႈဢွၼ်ႁူဝ်ပိူၼ်ႈၼၼ်ႉတႄႉ ၵူၼ်းႁဝ်းၶႃႈၼႆႉ တေလႆႈလူယိူင်ႈၵႆႇပေႃႉ။ ၵႆႇပေႃႉၼႆႉ မၼ်းမေႃတေႃႇပိူၼ်ႈ မေႃၵႅတ်ႇၶႄတူဝ်မၼ်း။ တႃႇတေပဵၼ်ၽူႈဢွၼ်ႁူဝ်ပိူၼ်ႈၼၼ်ႉ တူဝ်ၸဝ်ႈၵဝ်ႇ တေလႆႈမီးတၢင်းၵတ်ႉၶႅၼ်ႇတဵမ်တူဝ်ဝႆႉ တွၼ်ႈလႂ်တွၼ်ႈၼၼ်ႉ ပွတ်းလႂ်ပွတ်းၼၼ်ႉ ၵၢၼ်ဢၼ်လႂ်ဢၼ်ၼၼ်ႉၶႃႈဢေႃႈ။ ပေႃးဝႃႈၸဝ်ႈၵဝ်ႇၵတ်ႉၶႅၼ်ႇတႄႉတႄႉ ပေႉတူဝ်တႄႉတႄႉၼႆၸိုင် ၸင်ႇတေသၢင်ႈဢွၼ်ႁူဝ်ပိူၼ်ႈ ႁဵတ်းသၢင်ႈႁၢင်ႈပွင်လႆႈလီလီငၢမ်းငၢမ်းၼၼ်ႉၶႃႈဢေႃႈ။ ၵႆႇပေႃႉမေႃၵႅတ်ႇၶႄပၼ်လုၵ်ႈဢွၼ်ႇမၼ်း ၸိူဝ်းပဵၼ်ၵႆႇမႄႈၵႆႇဢွၼ်ႇၸိူဝ်းၼၼ်ႉၶႃႈဢေႃႈ။ ၵႆႇပေႃႉၼႆႉ ႁူႉၶိင်ႇႁူႉၶၢဝ်းသေ မေႃလုၵ်ႉၸဝ်ႉ။ ပေႃးပဵၼ်ၵူၼ်းလူင် ၵူၼ်းဢွၼ်ႁူဝ်ပိူၼ်ႈဢၼ်ဝႃႈၼၼ်ႉ ၵပ်းၵၢႆႇလူၺ်ႈၼႃႈၵၢၼ်ၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇတေလႆႈတၼ်းၸဝ်ႉဢွၼ်တၢင်းလုၵ်ႈၼွင်ႉတပႄးယူႇတႃႇသေႇၼၼ်ႉၶႃႈဢေႃႈ။ ၵူၺ်းၵႃႈ ၽူႈဢွၼ်ႁူဝ်တႆးႁဝ်း ၵမ်ႈဢၼ်ၼမ်တႄႉ သူႇယႃႈၼွၼ်းလိုၵ်ႉ ၵႆႉလုၵ်ႉလႃႈၶႃႈဢေႃႈ။ ၵႆႇပေႃႉၼႆႉ မၼ်းမေႃၶၼ် မေႃပုၵ်းပိူၼ်ႈ ၶၢဝ်းလႂ်ၶၢဝ်းၼၼ်ႉ။ ပေႃးဝႃႈပဵၼ်ၽူႈယႂ်ႇၵူၼ်းလူင်ၼႆ ၶၢဝ်းလႂ်ၶၢဝ်းၼၼ်ႉ ၸဝ်ႈၵဝ်ႇတေလႆႈတူင်ႉတိုၼ်ႇ ပုၵ်းတွႆႇပိူၼ်ႈ ဢွၼ်ႁူဝ်ပိူၼ်ႈသေ ႁဵတ်းသၢင်ႈႁၢင်ႈပွင်ၵႂႃႇၼၼ်ႉၶႃႈဢေႃႈ။ ၵႆႇပေႃႉၼႆႉ ပေႃးမၼ်းႁႃႁၼ်တၢင်းၵိၼ်ၼႆ မၼ်းဢမ်ႇၵိၼ်ႁင်းၵူၺ်းမၼ်းသေပွၵ်ႈ။ မၼ်းပၼ်သဵင်သေ ႁွင်ႉႁႃၵႆႇမႄႈ ဢိၵ်ႇတင်းၵႆႇဢွၼ်ႇ ၸိူဝ်းပဵၼ်တပႄးမၼ်းၼၼ်ႉသေ ႁႂ်ႈမႃးၵိၼ်ၸွမ်းမၼ်းတႃႇသေႇယဝ်ႉၶႃႈ။ ၸိူဝ်းဢၼ်ပဵၼ်ၵူၼ်းလူင်ပိူၼ်ႈၼၼ်ႉၵေႃႈ ပေႃးဝႃႈမီးတၢင်းၵိၼ်တၢင်းယမ်ႉလႄႈသင် မီးလွင်ႈလူဝ်ႇလႆႈၵိၼ်လႆႈသႂ်ႇလႄႈသင် ဢမ်ႇထုၵ်ႇလီဢဝ်ပုၼ်ႈတႃႇၵေႃႉလဵဝ် တၵ်းတေလႆႈလဵဝ်တူၺ်းလုၵ်ႈၼွင်ႉတပႄး ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇသေ ၸႅၵ်ႇၽႄပၼ်ၶဝ်ၵႂႃႇၶႃႈဢေႃႈ။ ၵႆႇပေႃႉၼႆႉ ပေႃးဝႃႈၵႆႇမႄႈထူပ်းၽေးၶဵၼ်ၼႆၸိုင် မၼ်းၽႅဝ်မႃးသေ မႃးၵႅတ်ႇၶႄပၼ် ၸွႆႈထႅမ်ပၼ်ၵမ်းလဵဝ်ၶႃႈ။ ပေႃးၵႆႇမႄႈႁွင်ႉသဵင်တူၵ်းၸႂ်ၼႆ ၵႆႇပေႃႉၵေႃႈ ႁွင်ႉပၢဝ်ႇၸွမ်းၵမ်းလဵဝ်သေ လွမ်ႁႃတူၺ်းၽူႈၶဵၼ်ၵမ်းလဵဝ်ၶႃႈ။ တႃႇတေၵႅတ်ႇၶႄၵႆႇမႄႈ ဢိၵ်ႇတင်းၵႆႇတင်းလၢႆၼၼ်ႉ မၼ်းတူင်ႉတိုၼ်ႇၸွႆႈထႅမ် မႃးၵႅမ်ပၼ်ၵမ်းလဵဝ်။ ၽူႈယႂ်ႇၵူၼ်းလူင်ဢၼ်ဝႃႈၼႆႉၵေႃႈ သင်ဝႃႈ မေးၸဝ်ႈၵဝ်ႇလႄႈသင် လုၵ်ႈၼွင်ႉတပႄးၸဝ်ႈၵဝ်ႇ ထူပ်းၽေးၶဵၼ်ၼႆၸိုင် တၵ်းတေလႆႈမႃးၵႄႈလိတ်ႈၵႅတ်ႇၶႄပၼ်ၵမ်းလဵဝ်။ တၵ်းတေလႆႈမႃးပၼ်တၢင်းဢုၼ်ႇၸႂ် ပၼ်တၢင်းၸႂ်ယႂ်ႇၸႂ်ဢုၼ်ႇၶဝ်ၵမ်းလဵဝ်ၼၼ်ႉၶႃႈဢေႃႈ။ ပေႃးပဵၼ်ၼၼ်ၵွၼ်ႇ ၸင်ႇတေႁွင်ႉဝႃႈ ၽူႈယႂ်ႇၵူၼ်းလူင် ၵတ်ႉၶႅၼ်ႇ ၶႅမ်ႉလႅပ်ႈၼႆၶႃႈဢေႃႈ။ ၸွမ်းၼင်ႇထုင်းၵႂၢမ်းႁဝ်းမီးဝႆႉဝႃႈ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇၼႆၼၼ်ႉ တမ်ႈတီႈသတ်းဢႁႄႉတိရိတ်ႉသၢၼ်ႇၵေႃႈ ဢၼ်ထုၵ်ႇလီယိူင်ႈၼၼ်ႉ ႁူႉတၵ်းတေလႆႈယိူင်ႈသေ ဢဝ်ပဵၼ်ၶိူင်ႈၸႂ်ႉလီ ပုၼ်ႈတႃႇၵူၼ်းႁဝ်းၵႂႃႇ ၶၢဝ်းယၢဝ်းမိူဝ်းၼႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉတႄႉ မီးၵႃႈၼႆႉၵူၺ်းၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇတၢင်းၼႃႈၼႆႉၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။